မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိတ်ႉတၼ်းႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈတေဢဝ်လွင်ႈတၢင်းၶၢဝ်ႇသေ မႃးတၢင်ႇထိုင်ပၼ် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇဢေႃႈ။ ၶၢဝ်ႇ ၵူၼ်းဝၢၼ်ႈၵူၼ်းမိူင်း သိုဝ်ႈတၢင်းႁဵတ်းတၢင်းပၼ် ၸုမ်း SSPP ၶဝ်တီႈၼိုင်ႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ SSPP ဝၢၼ်ႈႁႆးၶဝ်ၼႆႉ ၸႂ်ႉၵူၼ်းဝၢၼ်ႈၵူၼ်းမိူင်း ၵႂႃႇသိုဝ်ႈတၢင်းပၼ်ၶဝ် တီႈၼိုင်ႈယဝ်ႉတီႈၼိုင်ႈ ဢမ်ႇၶၢတ်ႇဢမ်ႇဝႆႉ။ လိူဝ်ၼၼ်ႉ ၸုမ်း SSPP ဝၢၼ်ႈႁႆးၶဝ်ၼႆႉ ၶၼ်ၵူၼ်းဝၢၼ်ႈၵူၼ်းမိူင်း ၵႂႃႇသိုဝ်ႈတၢင်းပၼ်ၶဝ် ၵူႈဝၼ်းၵူႈဝၼ်းယဝ်ႉၶႃႈ။ ၼႂ်းထုင်ႉၸႄႈပွင်ႁဝ်းၼႆႉ ပေႃးဢမ်ႇလႆႈႁဵတ်းၵၢၼ်သုၼ်ႇတူဝ်ၸဝ်ႈၵဝ်ႇလီလီသေပွၵ်ႈ တီႈထုင်ႉၼမ်ႉပွင်ႁဝ်း SSPP ၸႂ်ႉႁႅင်းႁဝ်းၵူၼ်းမိူင်း ၸႂ်ႉၵူၼ်းမိူင်းပႃးႁေႃႇၶဝ်ႈၽႂ်မၼ်းသေ ၵႂႃႇသိုဝ်ႈတၢင်းပၼ်ၶဝ် ၵူႈဝၼ်းယဝ်ႉၶႃႈ ဝႃႈၼႆ။ ဢမ်ႇႁိုင်သင် ပေႃးၸုမ်း SSPP ၶူဝ်းၶဵဝ်ဝၢၼ်ႈႁႆးၶဝ် တေတၢင်ႇၶၢဝ်ႇဝႃႈ ၶဝ်သိုဝ်ႈတၢင်းပၼ်ၵူၼ်းမိူင်းၼႆယဝ်ႉ။ လွင်ႈတႄႉ ဢၼ်ၶႂ်ႈလၢတ်ႈတႄႉ ၸုမ်း SSPP ၶူဝ်းၶဵဝ်ဝၢၼ်ႈႁႆးၶဝ်ၼႆႉ ဢမ်ႇလႆႈသိုဝ်ႈတၢင်းႁဵတ်းတၢင်းသင်ပၼ်ၵူၼ်းမိူင်းတီႈလႂ်ၶႃႈ။ ၸုမ်း SSPP ဝၢၼ်ႈႁႆးၶဝ်ၵူၺ်း ၸႂ်ႉႁႅင်းၵူၼ်းမိူင်း ၶၼ်ၵူၼ်းမိူင်း ၶၼ်ၸဵမ်ၶဝ်ႈ ၸဵမ်ငိုၼ်း ၸဵမ်ႁႅင်းၵူၼ်း ၸဵမ်ထေႃႇၸႃႉၵႂႃႇ ၸိူဝ်းၼႆႉၶႃႈယဝ်ႉ။ ဢၼ်ၶႂ်ႈသင်ႇလၢတ်ႈတႄႉ ၵူၼ်းမိူင်းၵူၺ်းဢိူဝ်ႈ သိုဝ်ႈတၢင်းႁဵတ်းတၢင်းႁဵတ်းၶူဝ်ပၢတ်ႇၶဝ်ႈ ႁဵတ်းၼႃးပၼ် ၸုမ်းသိုၵ်း SSPP ဝၢၼ်ႈႁႆးၶဝ်။ ၸုမ်း SSPP ၶူဝ်းၶဵဝ်ဝၢၼ်ႈႁႆးၶဝ် ဢမ်ႇလႆႈသိုဝ်ႈတၢင်းႁဵတ်းတၢင်းပၼ်သင် တွၼ်ႈတႃႇၵူၼ်းမိူင်းတီႈလႂ်ၶႃႈ။ ၸုမ်း SSPP ၶူဝ်းၶဵဝ်ဝၢၼ်ႈႁႆး ဢၼ်ပဵၼ်ၶွၼ်ႉတဝ်ႉၸုမ်းသိုၵ်းဢူၺ်းလီၵူၺ်းၶႃႈဢေႃႈ။ ၸႂ်ႉႁဝ်းၵူၼ်းမိူင်း ၵႂႃႇသိုဝ်ႈတၢင်းပၼ်ၸုမ်းၶဝ် ႁႂ်ႈၵူၼ်းမိူင်းၵူႈမိူင်းမိူင်း ၵူႈတီႈတီႈ ႁူႉထိုင်ၸွမ်းသေၵမ်း ဝႃႈၼႆ။ မၼ်းတီႉၺႃးသိုၵ်း SSPP တီႈၼမ်ႉၽၵ်းၵႃ။ မိူဝ်ႈပူၼ်ႉမႃး 5-6 ဝၼ်း ၵူၼ်းသိုၵ်းၶူဝ်းၶဵဝ် SSPP ၶဝ် 17 ၵေႃႉ ၵႂႃႇလႄႇၵၢတ်ႇ ၵႂႃႇႁႃသိုဝ်ႉၵိၼ် တၢင်းၵိၼ်တၢင်းယႅမ်ႉလႄႈ ထုၵ်ႇသိုၵ်းမၢၼ်ႈ ထၢင်ႇထိုင်ပဵၼ်သိုၵ်း KIA သိုၵ်းၶၢင်သေ တီႉမႅၼ်ႈၵႂႃႇ ၵူၼ်းသိုၵ်းၶူဝ်းၶဵဝ် SSPP ၼႆယဝ်ႉ။ ဝၢႆးသေတီႉမႅၼ်ႈယဝ်ႉ ၽူႈမီးပုၼ်ႈၽွၼ်းၽၢႆႇ SSPP ၸဝ်ႈသီႇႁႃႉလႄႈ ၶိင်းၼေႃႇၶမ်း ၶဝ်ၵႂႃႇၵႄႈလိတ်ႈလႄႈ ယွမ်းၼွမ်းလႄႈ မွၼ်းငိုၼ်းတီႈသိုၵ်းမၢၼ်ႈသေ သိုၵ်းမၢၼ်ႈၵေႃႈ ပွႆႇမႃးပၼ် ငၢႆႈငၢႆႈလီလီ။ လိူဝ်ၼၼ်ႉ သိုၵ်းမၢၼ်ႈဝႃႈ ၸုမ်း SSPP လႄႈႁဝ်း မီးၵုင်ႇမုၼ်ၼိူဝ်ၵၼ် ၼႃႈၵၢၼ်ႁဝ်းမိူၼ်ၵၼ် လွင်ႈယုမ်ႇယမ် သဵၼ်ႈတၢင်းလႄႈ ၼႃႈၵၢၼ်ႁဝ်းမိူၼ်ၵၼ် ထၢင်ႇထိုင်လႄႈ တီႉၺႃးၵူၺ်း။ ၽွင်းယၢမ်းသုၵ်ႉသၵ်ႉၸိူင်ႉၼႆ သူတေၵႂႃႇပႆ ႁႂ်ႈပွင်ႇပၼ်ႁဝ်း မိူၼ်ၼင်ႇမိူဝ်ႈပူၼ်ႉမႃးၼၼ်ႉၼႆ ႁဝ်းတေဢမ်ႇတီႉ သိုၵ်းမၢၼ်ႈလၢတ်ႈၼင်ႇၼႆ။ သိုၵ်းမၢၼ်ႈဝႃႈ ဢၼ်ႁဝ်းလႆႈတီႉၺႃးၵူၼ်းသူၼႆႉ ႁဝ်းထၢင်ႇပဵၼ်သိုၵ်းၶၢင်လႄႈ သိုၵ်းလွႆၶဝ်ၼႆၵူၺ်း။ သိုၵ်းမၢၼ်ႈယင်းလၢတ်ႈဝႃႈ ၸုမ်းသူ SSPP လႄႈႁဝ်း ၽဝမိူၼ်ၵၼ် မီးလွင်ႈၶဝ်ႈဢွၵ်ႇၸမ်ၸႂ်ၵၼ် ၸုမ်းသူၵေႃႈ ယႃႇပေၵႂႃႇၸရိူဝ်ႇၸရႃႇလေႃႇၼႃႇ ဝႃႈၼႆ တီႈၸဝ်ႈသီႇႁႃႉ မုၼ်ၸဝ်ႈထၵ်ႉလႄႈ လုင်းၼေႃႇၶမ်း ၽူႈဢၼ်ယိုဝ်းၸဝ်ႈသြႃႇၵျွင်းယွတ်ႈၼၼ်ႉယဝ်ႉ။ ဢၼ်ၸုမ်း SSPP ၶဝ် ၵႂႃႇထုတ်ႇဢဝ်တူဝ်ၵူၼ်းသိုၵ်းၶဝ် 17 ၵေႃႉၼႆႉ ၵူၼ်းမိူင်းတီႈၼမ်ႉၽၵ်းၵႃ ပဵၼ်ၵေႃႉဢွၵ်ႇငိုၼ်းပၼ် ယွၼ်ႉ SSPP ဝႃႈ ၵူၼ်းမိူင်းဢမ်ႇဢဝ်ႁူမ်ႇလူမ်ႈပၼ်ၶဝ်ၼႆလႄႈ ပၼ်တၢမ်ႇသူၵူၼ်းမိူင်းၼႆယဝ်ႉ။ ၸုမ်း SSPP ၶဝ်တူၵ်းပုၼ်ႈၽွၼ်းတီႈၼမ်ႉၽၵ်းၵႃၼၼ်ႉ လၢတ်ႈတီႈၵူၼ်းမိူင်းၼမ်ႉၽၵ်းၵႃဝႃႈ ပေႃးသူၵူၼ်းမိူင်းဢမ်ႇဢဝ်ႁူမ်ႇလူမ်ႈပၼ်ႁဝ်း ပေႃးၵူၼ်းသိုၵ်းႁဝ်းလႆႈၶၢမ်ႇသိုၵ်းမၢၼ်ႈတီႉထႅင်ႈၼႆ သူၵူၼ်းမိူင်းတေလႆႈမႃးႁဵတ်းသိုၵ်းတႅၼ်း ၸဵမ်ၵူၼ်းထဝ်ႈလႄႈ ၽူႈယိင်းၽူႈၸၢႆးၵူႈႁိူၼ်း ဝႃႈၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိတ်ႉတၼ်းႁဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။